မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉႁဝ်းၶႃႈ ၵူႈၵေႃႉၵေႃႉၼႆႉၶႃႈၼေႃႈ။ ဢေႃႈၶႃႈ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶႃႈ တီႈၶဝ်ႈမႃးပၼ်ႁႅင်း တူဝ်ဝီႇတီႇဢူဝ်ႇၶႃႈႁဝ်းၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေသိုပ်ႇၵႂႃႇ ႁဵၼ်းလိၵ်ႈထႆးႁဝ်းၶႃႈထႅင်ႈၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ လိၵ်ႈထႆးႁဝ်းၶႃႈတေၵႂႃႇ သရႃႇဢႃႇၼႆႉၶႃႈၼေႃႈ ၼႂ်းမတ်ႉတရႃႇမႄႈၵူမ်းၼႆႉၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ပိၼ်ႇၸုမ်းမၼ်းယဝ်ႉၼႆႉၶႃႈၼေႃႈ။ ပဵၼ်ၼႂ်းၸုမ်းမႄႈၵူမ်းၼႆႉၶႃႈၼေႃႈ၊ ဢမ်ႇၸႂ်ႈၼႂ်းၸုမ်းမႄႈၵူၼ်းယဝ်ႉၶႃႈၼေႃႈ။ ပဵၼ်မႃႉၽႅတ်ႈၼႆႉၶႃႈၼေႃႈ။ ႁဝ်းၶႃႈတေၵႂႃႇၽိုၵ်းလဵပ်ႈႁဵၼ်းတူၺ်းၸွမ်းၵၼ်ၼႆႉၶႃႈၼေႃႈ။ သရႃႇဢႃႇၼႆႉၶႃႈၼေႃႈ၊ ၵေႃးဢႃႇမေႃးၵမ်ၼႆႉၶႃႈၼေႃႈ။ ဢေႃႈ ဢၼ်ၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈတေၵႂႃႇၽိုၵ်းလဵပ်ႈႁဵၼ်းၸွမ်းၵၼ်ၶႃႈ။ ၽိုၵ်းဢၢၼ်ႇၶမ်းၼႂ်းမတ်ႉတရႃႇမႄႈၵူမ်းၼႆႉၶႃႈၼေႃႈ။ သရႃႇဢႃႇၼႆႉ ပေႃးဝႃႈမႃးယူႇၸွမ်းတူဝ်ၽႅတ်ႈၼႆႉ တေလႅၵ်ႈလၢႆႈႁၢင်ႈၽၢင်ပဵၼ်မႆႉႁၼ်ဢႃႇၵၢတ်ႇၼႆႉၶႃႈၼေႃႈ။ တီႈႁဝ်းၶႃႈယၢမ်ႈႁဵၼ်းပူၼ်ႉမႃးၸိူဝ်းၼၼ်ႉၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁၢင်ႈၽၢင်မိူၼ်ၼႆဝႆႉၼႆႉၶႃႈၼေႃႈ။ ၵေႃႈဢၢၼ်ႇဝႃႈ ၵေႃးဢႃႇမေႃးၵမ်ၼႆႉၶႃႈၼေႃႈ။ ဢၼ်ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၼႆႉၶႃႈၼေႃႈ။ ၵေႃးဢႃႇမေႃးၵမ်ၼႆႉၶႃႈ။ သရႃႇဢႃႇၼႆႉၵေႃႈ လႅၵ်ႈလၢႆႈႁၢင်ႈၽၢင်မၼ်းၼႆႉၶႃႈၼေႃႈ။ ႁွင်ႉဝႃႈ သရႃႇပိၼ်ႇရုပ်ႈၼႆႉၶႃႈၼေႃႈ ပေႃးတၢင်းၽၢႆႇထႆးၶႃႈၼေႃႈ။ တူဝ်မႄႈၼႆႉၵေႃႈ မီးၵႃႈၼႆႉၵူၺ်းၼႆႉၶႃႈၼေႃႈ။ ႁဝ်းၶႃႈတေမႃးၽိုၵ်းဢၢၼ်ႇဝႃႈၸွမ်းၵၼ်ၶႃႈ။ ၵေႃးဢႃႇမေႃးၵမ်၊ ၶေႃးဢႃႇမေႃးၶမ်၊ ၶျေႃးဢႃႇမေႃးၶျမ်၊ တေႃးဢႃႇမေႃးတမ်၊ ထေႃးဢႃႇမေႃးထမ်၊ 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 ပေႃးဢႃႇမေႃးပမ်၊ သျေႃးဢႃႇမေႃးသျမ်၊ သျေႃးဢႃႇမေႃးသျမ် မႆႉဢဵၵ်ႇသျမ်ႉ၊ သျေႃးဢႃႇမေႃးသျမ် မႆႉထူဝ်းသၢမ်၊ သျမ် သျမ်ႉ သျမ် ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ပေႃးဢႃႇမေႃးပမ်၊ ပေႃးဢႃႇမေႃးပမ် မႆႉဢဵၵ်ႇပမ်၊ ပေႃးဢႃႇမေႃးပမ် မႆႉထူဝ်းပမ်ႉ၊ ပမ် ပမ်ႇ ပမ်ႉ ၼႆႉၶႃႈ။ ဢေႃႈၶႃႈ တူဝ်မႄႈၵေႃႈ မီးၵႃႈၼႆႉၼႆႉၶႃႈၼေႃႈ ၼႂ်းမတ်ႉတရႃႇမႄႈၵူမ်း သရႃႇဢႃႇၼႆႉၶႃႈ။ ၵမ်းၼႆႉၵေႃႈ ႁဝ်းၶႃႈတေၵႂႃႇတူၺ်း တွၼ်ႈၽိုၵ်းလူမၼ်းၼႆႉၶႃႈၼေႃႈ ဝႃႈတေမီးလၢႆတူဝ်ၼႆႉၶႃႈၼေႃႈ။ တွၼ်ႈၽိုၵ်းလူၵေႃႈ မီးသၢမ်တူဝ်ၼႆႉၼႆႉၶႃႈၼေႃႈ။ ႁဝ်းၶႃႈတေမႃးၽိုၵ်းဝႃႈၵႂႃႇၸွမ်းၵၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ဢုပထမ်ၼႆႉၶႃႈၼေႃႈ။ ယဝ်ႉၵေႃႈ မီးပႃး ၽေႃးသမ်ႇၽဝ်း ၵလၢၼ်ႉၼႆႉၶႃႈၼေႃႈ။ ဢၼ်ၼႆႉပဵၼ်တူဝ်ၵလၢၼ်ႉၶႃႈၼေႃႈ။ ၼႂ်းၼႆႉမီးဝႆႉပႃးသွင်တူဝ်ၶႃႈၼေႃႈ။ ဢၢၼ်ႇဝႃႈ ဢေႃးဢု ပေႃးဢုပ်ႉ၊ ယဝ်ႉၵေႃႈ ပ ယဝ်ႉၵေႃႈ ထေႃ ဢႃႇ မေႃး ထမ် ၼႆႉၶႃႈၼေႃႈ။ ဢၼ်ၼႆႉၼႆႉ ဢမ်ႇဢွၵ်ႇသဵင်ၼႆႉၶႃႈ။ ၵူၺ်းၵႃႈဝႃႈ ႁဝ်းၶႃႈတေလႆႈတႅမ်ႈပႃးၼႆႉၶႃႈၼေႃႈ။ ဢၢၼ်ႇဝႃႈ ဢုပထမ်ၼႆႉၶႃႈၼေႃႈ။ ဢုပထမ်ၵေႃႈ ပွင်ႇဝႃႈ ၵမ်ႉထႅမ်ၼၼ်ႉၶႃႈၼေႃႈ။ ၵမ်ႉထႅမ်ၸွႆႈပိူၼ်ႈ ၸင်ႇဝႃႈ ပိူၼ်ႈမီးငိုၼ်းတႃႇတေႁဵၼ်း ႁဝ်းၵေႃႈ ၵႂႃႇၸွႆႈထႅမ်ပိူၼ်ႈ ၵမ်ႉၸွႆႈထႅမ်ပိူၼ်ႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးဝႃႈပိူၼ်ႈၶႂ်ႈၶၢမ်ႇသၢင်ႇၶၢမ်ႇၸၢင်း ပေႃးမီးပိူၼ်ႈဢမ်ႇမီးငိုၼ်းယဝ်ႉၵေႃႈ ႁဝ်းၵေႃႈ ၵႂႃႇႁဵတ်းၸဝ်ႈတႃႇၼႃးယဝ်ႉၵေႃႈ ၵမ်ႉၸွႆႈထႅမ်ပိူၼ်ႈၼႆႉၶႃႈၼေႃႈ။ ထႆးၶဝ်ႁွင်ႉဝႃႈ ဢုပထမ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ၶမ်းၽီးၼႆႉၶႃႈၼေႃႈ။ ၶမ်းၽီးၵေႃႈ ပွင်ႇဝႃႈ ပပ်ႉတြႃးၼၼ်ႉၶႃႈၼေႃႈ။ ပပ်ႉတြႃးၼႆႉၶႃႈ။ ၶေႃး ဢႃႇ မေႃး ၶမ်း ၽေႃး ဢီး ၽီး ၶမ်းၽီးၼႆႉၶႃႈၼေႃႈ။ ယဝ်ႉၵေႃႈ မီး လေႃး ရိူဝ်း ၵလၢၼ်ႉၼႆႉၶႃႈၼေႃႈ။ တူဝ်ၵလၢၼ်ႉၼႆႉၶႃႈ။ ၵူၺ်းၵႃႈဝႃႈ ဢမ်ႇဢွၵ်ႇသဵင်ၶႃႈၼႃႇ တူဝ်ၼႆႉ ႁဝ်းၶႃႈတေလႆႈတႅမ်ႈပႃးၼႆႉၶႃႈၼေႃႈ။ ဢၢၼ်ႇဝႃႈ ၶမ်းၽီးၼႆႉၶႃႈၼေႃႈ။ ၶမ်းၽီးၵေႃႈ တေပဵၼ်ပပ်ႉတြႃးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ပၢမ်ႉၼမ်ႉမၼ်းၼႆႉၶႃႈၼေႃႈ။ ပေႃး ဢႃႇ မေႃး ပၢမ်ႇ မႆႉတြီ ပၢမ်ႇၼႆႉၶႃႈ။ ၼေႃး ဢမ်ႇ ၼမ်ႉ မႆႉထူဝ်း ၼၢမ်ႇ မေႃး ဢႃႇ ၼေႃး မၼ်း မေႃး ဢႃႇ ၼေႃး မၼ်း ပၢမ်ႉၼမ်ႉမၼ်းၼႆႉၶႃႈၼေႃႈ။ ပၢမ်ႉၼမ်ႉမၼ်းၵေႃႈ ပဵၼ်တီႈပိူၼ်ႈတိူမ်းၼမ်ႉမၼ်းၼၼ်ႉၶႃႈၼေႃႈ။ ၵေႃႈ တွၼ်ႈၽိုၵ်းလူၼႆႉၵေႃႈ မီးၵႃႈၼႆႉၼႆႉၶႃႈၼေႃႈ။ ၼႂ်းတွၼ်ႈၼႆႉတႄႉၵေႃႈ ပွတ်းပွတ်းဢွၼ်ႇၵူၺ်းၼႆႉၶႃႈ။ ၼႂ်းသရႃႇဢႃႇ မတ်ႉတရႃႇမႄႈၵူမ်းၶႃႈၼေႃႈ။ ပွတ်းပွတ်းဢွၼ်ႇၵူၺ်းၼႆႉၶႃႈ။ ၵူၺ်းၵႃႈဝႃႈ သရႃႇဢႃႇတႄႉၵေႃႈ တေယၢဝ်းယူႇၼႆႉၶႃႈၼေႃႈ။ သရႃႇဢႃႇတႄႉၵေႃႈ မီးၵႃႈၼႆႉၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈၵေႃႈ မႃးၽိုၵ်းလဵပ်ႈႁဵၼ်းၵႂႃႇၸွမ်းၵၼ်ၼႆႉၶႃႈၼေႃႈ။ ပေႃးဝႃႈ တူၺ်းတီႈလႂ် ႁဵၼ်းတီႈလႂ် ယွၼ်ႉပွင်ႇၸႂ်ၼႆၵေႃႈ ထၢမ်မႃးလႆႈယူႇၼႆႉၶႃႈၼေႃႈ။ ၶႃႈတေမႃးတွပ်ႇပၼ်ပီႈၼွင်ႉႁဝ်းၶႃႈၼႆႉၶႃႈ။ ၵမ်းလိုၼ်းသုတ်းၵေႃႈ ၽၢၵ်ႇပီႈၼွင်ႉႁဝ်းၶႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ၶျွင်ႈယူႇထုပ်ႉၶႃႈ ဢိတ်းၼိုင်ႈၼႆႉၶႃႈၼေႃႈ။ ပေႃးလႆႈတူၺ်းတၢင်းၽဵတ်ႉၾဵတ်ႉပုၵ်ႉၶႃႈၼႆႉၵေႃႈ တိတ်းတၢမ်းပၼ်ပႃးၽဵတ်ႉဢိတ်းၼိုင်ႈၼႆႉၶႃႈၼေႃႈ။ ပေႃးဝႃႈ ပီႈၼွင်ႉၶႃႈ ၸႂ်ႉယူႇထုပ်ႉၼႆၵေႃႈ ၵႂႃႇတိတ်းတၢမ်းတီႈယူႇထုပ်ႉၵေႃႈလႆႈၶႃႈၼေႃႈ။ တီႈၶျွင်ႈၶႃႈၵေႃႈ တေႃႈလဵဝ်ၵေႃႈ ႁဵတ်းၵဵဝ်ႇၵပ်းႁဵၼ်းသွၼ်လိၵ်ႈထႆးၼႆႉၶႃႈၼေႃႈ။ ႁဵတ်းၶလိပ်ႉဝီႇတီႇဢူဝ်ႇ ယဝ်ႉၵေႃႈ ဢဝ်လူင်းဝႆႉၼႂ်းၶျွင်ႈယူႇထုပ်ႉၶႃႈ လႄႈတင်းၽဵတ်ႉၾဵတ်ႉပုၵ်ႉၶႃႈၼႆႉၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၼႆႉၶႃႈၼေႃႈ တီႈဝႆႉၶၢဝ်းယၢမ်းသေ ၵေႃႈမႃးလဵပ်ႈႁဵၼ်းလိၵ်ႈထႆးၵႂႃႇၸွမ်းၵၼ်ၼႆႉၶႃႈၼေႃႈ။ တၼ်းတႃႇဝႃႈ မိူဝ်ႈၼႆႉၵေႃႈ ႁဝ်းၶႃႈတေၵိုတ်းလိုဝ်ႈလၢႆးၵၢၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ပေႃးပၢတ်ႈၼႃႈမႃး ႁဝ်းၶႃႈၸင်ႇၵွႆႈၵႂႃႇထႅင်ႈ သရႃႇဢႃးၼႆၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ သင်ၸိူဝ်ႉပီႈၼွင်ႉႁဝ်းၶႃႈ ၶႂ်ႈၸွႆႈထႅမ်ၶျွင်ႈၶႃႈၼႆၵေႃႈ ဢၼ်တီႈႁၼ် QR ၶူတ်ႉၼႆႉၵေႃႈ တေပဵၼ်ပၢၼ်ႇၶႃႈၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၸွႆႈထႅမ်မႃးလႆႈၼႆၶႃႈၼေႃႈ၊ ငိုၼ်းတွင်းယွတ်ႈၼႆၶႃႈၼေႃႈ။ ပေႃးဝႃႈ ၶႂ်ႈၸွႆႈထႅမ်မႃးၵေႃႈလႆႈၼႆၶႃႈၼေႃႈ၊ ၼမ်ဢဵမ်ႇဝႃႈၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ။ မႂ်ႇသုင်ၶႃႈ။